မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 10 လိူၼ်တီႇသႅမ်ႇပႃႇ ပီ 2025 ၶၢဝ်းယၢမ်းႁူဝ်ၶမ်ႈ 5 မူင်းၶိုင်ႈၶႃႈၼႃႇ။ ႁူပ်ႉထူပ်းတင်းၶႃႈ ၽႃႇၼၢင်းၶႃႈ။ ယူႇႁိူၼ်းဢၢၼ်ႇၶၢဝ်ႇ ဝၼ်းမိူဝ်ႈၼႆႉ ၶၢဝ်ႇၶိုတ်းတၼ်းႁဝ်းၶႃႈ မႃးတႄႇထွမ်ႇၸွမ်းၵၼ်ၵႂႃႇၶႃႈၼႃႇ။ မိူဝ်ႈၸဝ်ႉၼႆႉ ၶၢဝ်ႇၼမ်ၼႃႇဢႃးလႃးၼႆႉၶႃႈၼေႃႈ။ ၶၢဝ်းယၢမ်းၶႃႈ တဵမ်ပႅတ်ႈလၢတ်ႈ ၶိုဝ်းပီႈၼွင်ႉတဢၢင်းၶဝ် ၸၢၼ်ႈလုၵ်ႉလႃႈသဵဝ်ႈၵႂႃႇ တၢင်းတႃႈၶီႈလဵၵ်း ဢၼ်ဢွၵ်ႇတၢင်းၸိူဝ်းၼႆႉ သင်ၸိူဝ်ႉဝႃႈ ပဵၼ်ၸၢဝ်းၶိူဝ်းပလွင်ၼႆၸိုင် လႆႈသိုဝ်ႉၵႃႈလူတ်ႉၵႃႈၵႃး လႆႈၸၢႆႇၵႃႈဝႂ်လူတ်ႉၸိူဝ်းၼႆႉ ၵႃႈလိူဝ်တၢင်ႇၶိူဝ်းသၢမ်ပုၼ်ႈ ဝႃႈၼႆၶႃႈၼေႃႈ။ ၵမ်းၼႆႉ ႁူဝ်ၶမ်ႈၼႆႉ မီးမႃးဝႃႈ ပၼ်ႁႃလွင်ႈသုၵ်ႉယုင်ႈ ဢၼ်ပဵၼ်ယူႇၼႂ်းၵႄႈမိူင်းထႆး လႄႈ မိူင်းၵမ်ႇပူးၶျႃး ဢၼ်ပဵၼ်ယူႇယၢမ်းတေႃႈလဵဝ်ၼႆႉ ၽၢႆႇၸွမ်ၸိုင်ႈမိူင်းၵမ်ႇပူးၶျႃး ဢွၵ်ႇမႃးလၢတ်ႈဝႃႈ ၽွမ်ႉယဝ်ႉ တႃႇတေဢုပ်ႇဢူဝ်း လွင်ႈၵိုတ်းတိုၵ်း ၵိုတ်းယိုတ်းပႅတ်ႈ လွင်ႈသုၵ်ႉယုင်ႈ ဢုၼ်ႇဢၼ် ဢၼ်ပဵၼ်ယူႇယၢမ်းတေႃႈလဵဝ်ၼႆႉ ဝႃႈၼႆၶႃႈၼႃႇ။ ၼႂ်းဝၼ်းထီႉ 9 ပူၼ်ႉမႃးၼႆႉ ဝႃႈၼႆၶႃႈၼေႃႈ ၸွမ်ၸိုင်ႈၽၢႆႇမိူင်းၵမ်ႇပူးၶျႃး ဢွၵ်ႇမႃးလၢတ်ႈဝႃႈၼင်ႇၼႆ။ ၵူၺ်းၵႃႈဝႃႈ ၽၢႆႇထႆးတႄႉၵေႃႈ ပႆႇလႆႈႁၼ်ဢွၵ်ႇမႃးတွပ်ႇၶိုၼ်းၸိူင်ႉႁိုဝ်ၼႆၶႃႈၼႃႇ။ ၶိုပ်ႈၼႃႈၸိုင်ၵေႃႈ ႁဝ်းၶႃႈမႃး ၵွႆႈမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ မိူင်းထႆးလႄႈ မိူင်းၵမ်ႇပူးၶျႃးၼႆႉ ယွၼ်ႉပိူဝ်ႈပၼ်ႁႃလွင်ႈၶွင်ႈၶမ် ဢၼ်ပူၼ်ႉပႅၼ်ၼႃႈတီႈ လႅၼ်လိၼ်ၵၼ်ၼႆႉသေ လၢႆပွၵ်ႈလၢႆၶႃႈ ပဵၼ်မႃးယူႇ ဢမ်ႇယဝ်ႉဢမ်ႇဝၢႆးၼႆၶႃႈၼႃႇ။ ၵမ်းၵမ်းပဵၼ်ပၢင်တိုၵ်းႁေ ယဵၼ်ၵႂႃႇႁေ ဢဝ်လွင်ႈငမ်းယဵၼ်ၵၼ် တိုၵ်ႉမီးၵႂႃႇၶၢဝ်းတၢင်း 2-3 လိူၼ်ၵူၺ်းၼႆၶႃႈၼေႃႈ။ ယၢမ်းတေႃႈလဵဝ်ၼႆႉၵေႃႈ ပဵၼ်မႃးၶိုၼ်းၼေႃႈ ဢၼ်ၶႃႈၼႃႇ။ ယွၼ်ႉပိူဝ်ႈဝႃႈ ၽၢႆႇၵမ်ႇပူးၶျႃး ပူၼ်ႉပႅၼ် လၢႆၵမ်းလၢႆပႃႈလၢႆၽၢႆႇ ၸွမ်းလႅၼ်လိၼ်ၸိူဝ်းၼႆႉ လၵ်ႉမႃးၾင်မၢၵ်ႇယူႇတိၵ်းတိၵ်း ႁဵတ်းႁႂ်ႈသိုၵ်းႁၢၼ်ထႆး လဵပ်ႈယၢမ်းယဵပ်ႈၺႃး ယွၼ်ႉၼၼ်ၶႃႈ ယဵပ်ႈၺႃးႁေၵေႃႈ လႆႈႁပ်ႉလွင်ႈမၢတ်ႇၸဵပ်းႁၢဝ်ႈႁႅင်းၸိူဝ်းၼၼ်ႉၼၼ်ႉၶႃႈၼႃႇ။ ၽၢႆႇထႆးၸင်ႇလႆႈပိုတ်းယိုဝ်းၵႂႃႇၼႆၶႃႈၼေႃႈ။ ၵဵဝ်ႇလူၺ်ႈပၼ်ႁႃဢၼ်ပဵၼ်ယူႇၼႆႉသေ ၸုမ်းမိူင်းၵမ်ႇပူးၶျႃးၶႃႈ ဢၼ်မႃးၶႄႉသဵင်ႇသီးၵဵမ်း ပၢင်ၶႄႉသဵင်ႇလဵၼ်ႈဢဵၼ်ႁႅင်း ၼႂ်းမိူင်းထႆး ဢၼ်ၸတ်းႁဵတ်းယူႇမိူဝ်ႈလဵဝ်ၼႆႉ ထိုင်တီႈပေႃးလႆႈထွၼ်တူဝ်သေ ပွၵ်ႈမိူဝ်းၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၽၢႆႇၶေႃႇမတီႇၸတ်းၵၢၼ် ဢူဝ်ႇလမ်ႇပိၵ်ႉ မိူင်းၵမ်ႇပူးၶျႃးၵေႃႈ သင်ႇႁႂ်ႈၵူၼ်းၶဝ် ပွၵ်ႈမိူဝ်းၶိုၼ်းဝႆးဝႆး မႆႈၸႂ်တေႃႇၼႃႈ လွင်ႈႁူမ်ႇလူမ်ႈၵူၼ်းမိူင်းၵမ်ႇပူးၶျႃး ဝႃႈၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၽၢႆႇၵမ်ႇပူးၶျႃးၶဝ်ၼႆႉ ဢမ်ႇတၼ်းလႆႈၶႄႉၶဵင်ႇသင်သေ မိူဝ်ႈဝႃးၼႆႉ ပဵၼ်ဝၼ်းပိုတ်ႇၽုၺ်ႇပၢင်ပွႆးသီးၵဵမ်း ၵမ်းထူၼ်ႈ 33 ၼႆၶႃႈ ဢၼ်မိူင်းထႆး ႁပ်ႉပဵၼ်ၸဝ်ႈႁိူၼ်းသေၵေႃႈ ၸတ်းႁဵတ်းၵႂႃႇၼၼ်ႉၶႃႈၼႃႇ။ ၽၢႆႇၵမ်ႇပူးၶျႃးၼႆႉ ယွၼ်ႉပိူဝ်ႈ ၶဵင်ႈၶႅင်တေႃႇၵၼ် ႁႂ်ႈမႆႈၸႂ်ၵူၼ်း လွင်ႈႁူမ်ႇလူမ်ႈတႃႇၵူၼ်းမိူင်းၶဝ်ၼႆသေၵေႃႈ လႆႈထွၼ်တူဝ်ဢွၵ်ႇမိူဝ်းၵႂႃႇၶိုၼ်းၼၼ်ႉၼႆၶႃႈၼေႃႈ။ ဢၼ်ၶဝ်မႃးၶႄႉသဵင်ႇၼႆႉ မီးယူႇတင်းမူတ်း 137 ၵေႃႉ မႃးၶႄႉသဵင်ႇၵႂႃႇ 12 မဵဝ်း ဝႃႈၼႆၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇဢၼ်ၶႃႈလႆႈႁုပ်ႈ ဢၼ်ၶႃႈလူၺႃးႁုပ်ႈမႃးဢၢၼ်ႇၼႆႉၼေႃႈ။ ၼႂ်းၼႆႉမၼ်းတေပႃး ၶၢဝ်ႇထႆးၵေႃႈတေပႃး ၶၢဝ်ႇမၢၼ်ႈၵမ်ႈၽွင်ႈၵေႃႈတေပႃးၼႃႇ မႃးတႅမ်ႈၼႆၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၼိူဝ်သဵၼ်ႈတၢင်းလွႆလိၼ် မိူင်းပွၼ် မိူင်းတႆးပွတ်းၸၢၼ်းၼႆၶႃႈ။ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၸတ်းထတ်း ၵႃးတၢင်ႇၵုၼ်ႇ ၶူဝ်းၵုၼ်ႇ ၸိူဝ်းၼႆႉ ႁၢဝ်ႈႁႅင်းႁႅင်း ၸဝ်ႈၵႃးဢၼ်တၢင်ႇမႃးမၼ်းၼႆႉၼႆၶႃႈၼႃႇ။ ပေႃးဝႃႈမႃးၽႅဝ်တီႈၵိၵ်ႉလၢၼ်ႇလွႆလႅမ် မိူင်းပွၼ်ၼႆႉၼႆၸိုင် လႆႈတေႃႉလူင်း တေႃႉလူင်းၵမ်းထူင်ထူင် ၸွမ်းၼင်ႇၸဝ်ႈၵဝ်ႇတၢင်ႇမႃးၼၼ်ႉၼႆၶႃႈၼႃႇ။ တေႃႉလူင်းမႃးယဝ်ႉ ပၼ်ၶဝ်ၸႅတ်ႈၵူႈဢၼ်ၵူႈမဵဝ်းယဝ်ႉ လႆႈတၢင်ႇတေႃႉၶိုၼ်ႈၼႃႇ ပဵၼ်ဢၼ်သဵင်ႈၶၢဝ်းယၢမ်းတႄႉတႄႉဝႃႈဝႃႈၼႆၶႃႈၼေႃႈ။ လိူဝ်ၼၼ်ႉၵႃႈ တႄႇဢဝ်ႁူဝ်လိူၼ်တီႇသႅမ်ႇပႃႇမႃး ၽၢႆႇၼႂ်းၼႆႉ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ဢၼ်ပႂ်ႉၵိၵ်ႉလၢၼ်ႇတီႈဝဵင်းႁူဝ်ပူင်း တူၼ်ႈတီးၼႆႉၼႆၵေႃႈ ၸႅတ်ႈထတ်းႁၢဝ်ႈႁႅင်းၼႆၶႃႈ။ ယွၼ်းငိုၼ်းၵေႃႈၵျၢမ်းၼႃႇဝႃႈၼႆၶႃႈၼႃႇ။ ၵႃးတၢင်ႇၵုၼ်ႇၸိူဝ်းၼႆႉၵေႃႈ ၼိုင်ႈလမ်းသႅၼ်ပၢႆ သႅၼ်ပၢႆ လႆႈသွင်ႇၶွၼ်ႇမၼ်းၵူႈလမ်းဝႃႈၼႆၶႃႈ။ ၸႅတ်ႈထတ်းႁၢဝ်ႈႁႅင်းၼႃႇ ဢႃႇလႃႇလႄႈ ထိုင်တီႈၸဝ်ႈလူတ်ႉၸဝ်ႈၵႃး ဢၼ်တၢင်ႇၵုၼ်ႇယူႇၸိူဝ်းၼႆႉ လႆႈၼွၼ်းပႂ်ႉၸွမ်းတၢင်းၼႆႉ မီးမွၵ်ႈၶိုၼ်းသွင်ၶိုၼ်းၼႆၶႃႈၼႃႇ။ ပေႃးၺႃးဝၼ်းဢၼ်လူတ်ႉၵႃးတၢင်ႇၵုၼ်ႇၼမ်ၼႆၸိုင် တိုၼ်းလႆႈၼွၼ်းဝႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၶဝ်ၸႅတ်ႈထတ်းၵမ်းဢၼ်ၵမ်းဢၼ် ၶၢဝ်းယၢမ်းမၼ်းၵေႃႈသဵင်ႈၼမ် ႁေၵေႃႈလႆႈပႂ်ႉၶဝ်ၸႅတ်ႈတေႃႇပေႃးယဝ်ႉ ၸင်ႇၵွႆႈလႆႈဢွၵ်ႇၶၢဝ်းတၢင်းၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈပဵၼ်လွင်ႈတၢင်းယၢပ်ႇၽိုတ်ႇပီႈၼွင်ႉၵူၼ်းမိူင်းၶႃႈၼေႃႈ။ ၵႃးတၢင်ႇၵုၼ်ႇၵူၺ်းဢမ်ႇဢႃႇလႃႇ ၵႃးတၢင်ႇၽၵ်းၶဵဝ်ၼႆႉ ၼိုင်ႈလမ်း 80,000 ၼႆၶႃႈၼႃႇ ၶဝ်ၵဵပ်း။ လိူဝ်ၼၼ်ႉၵေႃႈ ဢၼ်ပဵၼ်ၵႃးတၢင်ႇ တေလႆႈဝႃႈ ၵႃးတၢင်ႇပုၼ်ၶႃႈၼေႃႈ ပုၼ်လိၼ်ၶႃႈၼႃႇ ယဝ်ႉၵေႃႈ ၵႃးတၢင်ႇၽုၼ်ႇၶႃႈၼေႃႈ ယဝ်ႉၵေႃႈ တေမီးထႅင်ႈၵႃးတၢင်ႇလဵၵ်း တၢင်ႇသင်လၢႆလၢႆၸိူဝ်းၼၼ်ႉ ႁိမ်းႁွမ်းၸိူဝ်းၼၼ်ႉ ဢၼ်လတ်းၽၢၼ်ႇမႃးၼႆႉၵေႃႈ လႆႈသႂ်ႇၵူႈလမ်းၼႆၶႃႈၼႃႇ ၼိုင်ႈလမ်းသႅၼ်ပၢႆ။ ယဝ်ႉၵေႃႈ တေမီးၸႅတ်ႈထတ်းပႃးဝႂ်လၢႆသဵၼ်ႇလူတ်ႉၵႃးၵမ်ႈၽွင်ႈၼႆၶႃႈ။ ဝူင်ႈဝၢင်းၼႆႉ ယွၼ်ႉပိူဝ်ႈပဵၼ်ၼႃႈပၢင်လိူၵ်ႈတင်ႈလႄႈ ၶႂ်ႈၸႅတ်ႈမိူဝ်ႈလႂ်ၵေႃႈၸႅတ်ႈ ဢမ်ႇလၢမ်းႁူႉလႆႈၶၢဝ်းယၢမ်းမၼ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ယွၼ်းပၼ်ၾၢင်ႉပီႈၼွင်ႉၵူၼ်းမိူင်းႁဝ်းၶဝ် သင်ၸိူဝ်ႉတေဢွၵ်ႇတႃႈဢွၵ်ႇတၢင်း ဝူင်ႈဝၢင်းၼႆႉၼႆၵေႃႈ ၶႂ်ႈႁႂ်ႈႁၢင်ႈႁႅၼ်းတူဝ် ႁႂ်ႈတဵမ်ထူၼ်ႈၶႃႈၼႃႇ။ ဝႂ်လၢႆႇသိၼ်ႇ ဝႂ်လူတ်ႉၶိူင်ႈသင်သင် ႁဝ်းႁၢင်ႈႁႅၼ်းႁႂ်ႈမၼ်းၽွမ်ႉၼႆၶႃႈၼေႃႈ။ သင်ၸိူဝ်ႉၶဝ်ၸႅတ်ႈၺႃးဝႃႈ ပဵၼ်ဝိတ်ႉတဝ်ႉ ဢမ်ႇမီးဝႂ်ဢီႈသင်ၼႆၸိုင် သဵင်ႈငိုၼ်းၼမ်တႄႉၼမ်ဝႃႈၼႆၶႃႈၼႃႇ။ မၢင်တီႈၵေႃႈ ထိုင်တီႈပေႃးလႆႈသိမ်းလၢႆၵႂႃႇၵေႃႈမီးၼႆၶႃႈ။ ႁဵတ်းၵၢၼ်ၶၢဝ်ႇၵေႃႈ သမ်ႉၸၢင်ႈႁဵတ်းႁၢင်ႈဢၼ်တေၸွႆႈပီႈၼွင်ႉၶႃႈၼေႃႈ။ ဢၢၼ်ႇၶၢဝ်ႇယဝ်ႉၵေႃႈၶႃႈႁိုဝ်။ ၵမ်းၼႆႉမႃးထွမ်ႇၶၢဝ်ႇဝႃႉၽွင်ႈၶႃႈ။ ဝႃႉၼိဝ်းသီႇလႅၼ်း တႅမ်ႈမႃးဝႃႈ တီႈၵိၵ်ႉလၢၼ်ႇလႃႈသဵဝ်ႈၼႆၶႃႈၼႃႇ။ ယွၼ်းၼွမ်းၶႃႈ ၵႃးၵိၵ်ႉဢၼ်မီးတီႈလႃႈသဵဝ်ႈၼႆၶႃႈၼေႃႈ ၶွမ်ႇသျိၼ်ႇသိုၵ်းမၢၼ်ႈၶဝ် ၺွပ်းၵႂႃႇၼႆၶႃႈၼႃႇ။ ယွၼ်ႉပိူဝ်ႈလွင်ႈႁူမ်ႇလူမ်ႈသေၼႆၶႃႈၼႃႇ ၵႃးၵိၵ်ႉ တေလႆႈဝႃႈ ၵိၵ်ႉမူးၶႃႈၼေႃႈ ၽူႈၵွၼ်းၵိၵ်ႉၼၼ်ႉၶႃႈၼႃႇ ဢၼ်ပႂ်ႉၵိၵ်ႉ ၵႃးၵိၵ်ႉၸိူဝ်းၼႆႉ ဢၼ်မီးယူႇၼႂ်းဝဵင်းလႃႈသဵဝ်ႈၼၼ်ႉ ထုၵ်ႇၺွပ်းတူဝ်ၵႂႃႇဝႃႈၼႆၶႃႈၼႃႇ။ ၵႃးၵိၵ်ႉလႂ်ၼႆတႄႉၵေႃႈ ယွၼ်ႉပိူဝ်ႈလွင်ႈႁူမ်ႇလူမ်ႈလႄႈ ဢမ်ႇၶႂ်ႈလၢတ်ႈပၼ်ၸိုဝ်ႈသဵင်ဝႃႈၼႆၶႃႈ။ လိူဝ်ၼၼ်ႉၵေႃႈ ၸဝ်ႈၵႃးဢၼ်လုၵ်ႉတၢင်းလႅၼ်လိၼ်ၵူဝ်းၵၢင်ႉၶဝ်ႈမႃး ဢၼ်ၶဝ်ႈမႃးတၢင်းၶူဝ်ဢေႇတီႇၸိူဝ်းၼၼ်ႉၼႆၵေႃႈ ၺႃးသိုၵ်းႁၢၼ်လႄႈပလိၵ်ႈ ၽၢႆႇပႂ်ႉလူတ်ႉၵႃးၶဝ် ပလိၵ်ႈၽၢႆႇၵွၼ်းထိင်းယႃႈမဝ်းၵမ်ၶဝ်ၸိူဝ်းၼႆႉ ၸႅတ်ႈထတ်းႁၢဝ်ႈႁၢဝ်ႈႁႅင်းႁႅင်းဝႃႈၼႆၶႃႈ။ ၼၼ်ႉၵေႃႈ သိုဝ်ႇၶၢဝ်ႇဝႃႉၶႃႈၼႃႇ တႅမ်ႈမႃး ပေႃးသိုဝ်ႇၶၢဝ်ႇဝႃႉတႄႉၵေႃႈ လႅပ်ႈတေဢမ်ႇမီးလွင်ႈၽိတ်းပိူင်ႈၼင်ႇၵဝ်ႇၶႃႈၼေႃႈ။ ပူၼ်ႉမႃးၼႂ်းဝၼ်းမိူဝ်ႈဝႃးၼႆႉၼႆၶႃႈၼႃႇ တေလႆႈဝႃႈ ၽူႈၵွၼ်းၵိၵ်ႉၶႃႈၼေႃႈ ၵႃးၵိၵ်ႉမူးၵေႃႉၼိုင်ႈ ၺႃးၺွပ်းၵႂႃႇ ယွၼ်ႉသင်လႄႈၺွပ်းၵႂႃႇၵေႃႈ ပႆႇလႆႈႁူႉႁူဝ်ယွႆႈမၼ်း ပွႆႇၵေႃႈပႆႇပွႆႇမႃးၶိုၼ်း တိုၵ်ႉၸႅတ်ႈတိုၵ်ႉထၢမ်ယူႇဝႃႈၼႆၶႃႈၼႃႇ။ ၵူၼ်းႁိူၼ်း ၵေႃႉထုၵ်ႇၺွပ်းၵႂႃႇၼၼ်ႉတႄႉၵေႃႈ ၶတ်းၸႂ်ၵူႈလွၵ်းၵူႈလၢႆး ၼင်ႇႁိုဝ်တေထုတ်ႇဢွၵ်ႇတူဝ်မၼ်းဢွၵ်ႇမႃးလႆႈဝႃႈၼႆၶႃႈ။ ပိူင်ပဵၼ်ၸိူင်ႉၼၼ်ၵူၺ်းၼင်ႇၵဝ်ႇ ၵႃးၵိၵ်ႉတၢင်ႇဢၼ်ၶႃႈၼႃႇ ၽူႈၵွၼ်းၵိၵ်ႉၶႃႈၼေႃႈ ၵိၵ်ႉမူးၵႃးၵိၵ်ႉတၢင်ႇဢၼ်ၼႆၵေႃႈ ယၢမ်ႈမီးပိူင်ပဵၼ်ၸိူင်ႉၼႆဝႃႈၼႆၶႃႈၼႃႇ။ ယွၼ်ႉ ယၢမ်ႈလႆႈဢဝ်ငိုၼ်းၼႆၵေႃႈ ထုတ်ႇဢွၵ်ႇမႃး ယၢပ်ႇယၢပ်ႇယဵၼ်းယဵၼ်းဝႃႈၼႆၶႃႈၼေႃႈ။ လႅပ်ႈတေပဵၼ်ၵွပ်ႈ ၸဝ်ႈၵိၵ်ႉၵႃးၸိူဝ်းၼႆႉ ႁပ်ႉတၢင်ႇၵုၼ်ႇတၢင်ႇသင် ၵူၼ်းၶိူဝ်းလႂ်ၸိူဝ်းၼႆႉပဵၼ်ၶႃႈၼႃႇ။ မိူဝ်ႈၵႆႈၼႆႉ ၶႃႈလႆႈလူၵႂႃႇဝႃႈ ပေႃးပဵၼ်ၸဝ်ႈၶိူဝ်းပလွင်ႈ ၸႅတ်ႈထတ်းႁၢဝ်ႈႁႅင်းၼႆႉ ၸဝ်ႈၵႃးၸိူဝ်းၼႆႉ လႅၵ်ႈပၼ်ပဵၼ်မၢႆၾၢင် ႁႂ်ႈမၼ်းပဵၼ်တႆးၵေႃႈ ပၼ်ၶဝ်ယိပ်းၶီႇၵႃးၵေႃႈ မႃးၼႆၶႃႈ။ ၼၼ်ႉၵေႃႈပဵၼ်လွင်ႈတၢင်းႁဵတ်းသၢင်ႈဢၼ်ၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆသေ ၶွမ်ႇသျိၼ်ႇသိုၵ်းမၢၼ်ႈ ၸင်ႇလႆႈႁဵတ်းၵႂႃႇႁႃႉၼႆ တႄႉၵေႃႈဢမ်ႇႁူႉ ၼႆႉၵေႃႈပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၼႃႇ ၼႆႉတႄႉဢမ်ႇပႃးၼႂ်းၶၢဝ်ႇ ဢၼ်ၶႃႈလၢမ်းႁဵတ်းလၢတ်ႈပႃးၼၼ်ႉၼႃႇၼေႃႈ လႅပ်ႈတေပဵၼ်ၼႆၶႃႈ။ မီးၸိူင်ႉၼၼ်ၼႆၶႃႈဝႃႈၼႃႇ။ ပေႃးဝႃႈႁဵတ်းၸိူင်ႉႁိုဝ်ၼႆၵေႃႈ မၢၼ်ႈတႄႉၵေႃႈ ၶဝ်တိုၼ်းလႅတ်းဢေႃႈၶႃႈၼႃႇ ၵဵဝ်ႇၵပ်းလူၺ်ႈၸိူင်ႉၼႆ ၶဝ်တိုၼ်းႁူႉ ယွၼ်ႉၵွပ်ႈၸိူင်ႉၼၼ်လႄႈ ၺွပ်းၵႂႃႇႁိုဝ်ႁူႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတီႈဝဵင်းပၢင်လွင်းၼႆၶႃႈ။ မူၺ်ၼၢႆးတူၵ်းၼမ်ၼႃႇလႄႈ ႁဵတ်းႁႂ်ႈတူၼ်ႈမၢၵ်ႇၽိတ်ႉ ဢမ်ႇပဵၼ်ၵၢၼ်ၼႆၶႃႈၼေႃႈ။ တႅင်ႈပဵၼ်မၼ်းတူဝ်ၼၼ်ႉၶႃႈၼႃႇ တႅင်ႈႁေၵေႃႈ လိူင်ၵႂႃႇမူတ်း ဢမ်ႇမၢၵ်ႇ ဢမ်ႇပူင်းဝႃႈၼႆၶႃႈၼေႃႈ။ ၼႂ်းၸႄႈဝဵင်းပၢင်လွင်း မိူင်းတႆးပွတ်းၸၢၼ်း တီႈဝၢၼ်ႈသိၼ်းတွင်းလႄႈ ဝၢၼ်ႈၼၼ်းပၢၼ်းဝႃႈၼႆၶႃႈၼႃႇ။ မူၺ်ၼၢႆးတူၵ်းၼမ်ၼႃႇလႄႈ ႁဵတ်းႁႂ်ႈတူၼ်ႈမၢၵ်ႇၽိတ်ႉၸိူဝ်းၼႆႉ လိူင်ၵႂႃႇႁေ တႅင်ႈၵႂႃႇ ဢမ်ႇပဵၼ်တူဝ်ၼႆၶႃႈ။ မၢၵ်ႇမၼ်းၵေႃႈလူႉလႅဝ်ၼႆၶႃႈၼႃႇ။ တိုၵ်ႉလႆႈႁႃၵဵပ်းပိတ်းမၢၵ်ႇၽိတ်ႉၵႂႃႇပွၵ်ႈၼိုင်ႈၵူၺ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ လူႉလႅဝ်ၵႂႃႇသဵင်ႈဢဝ် သုမ်းထႅင်ႈၼၼ်ႉၶႃႈၼႃႇ ၶႂ်ႈဝႃႈၼႆ။ ၵူႈပီတႄႉၵေႃႈ တေမီးလႆႈၵဵပ်းဢဝ်မွၵ်ႈၵဝ်ႈပွၵ်ႈၼၼ်ႉၼႃႇ။ ၵမ်းၼႆႉ တိုၵ်ႉလႆႈၵဵပ်းပႅတ်ႈပွၵ်ႈၵူၺ်း ၵွႆပႅတ်ႈဢဝ်ၼႆၶႃႈဝႃႈ။ မၢၵ်ႇၽိတ်ႉၼႆႉ မူၼ်ႈတၢင်းၼႆႉၼိုင်ႈ ၸွႆႉလႆႈၶၢႆယူႇ 50,000 ပျႃးၼႆၶႃႈ။ ယၢမ်းတေႃႈလဵဝ်ၼႆႉ တေမီးၶၼ်မၼ်း ၼႂ်းၵႄႈ 20,000 ထိုင် 25,000 ၵူၺ်းဝႃႈၼႆၶႃႈၼႃႇ။ ပီၼႆႉၵေႃႈ ၶၼ်မၢၵ်ႇၽိတ်ႉ ဢမ်ႇပေႃးလီမိူၼ်ၵၼ်ၼႆၶႃႈၼေႃႈ။ ယဝ်ႉၵေႃႈ ၶူဝ်ၸႄႈဢႅင်ႇ တႄႇၸႃႉ မူၼ်ႉမႄးၵႂႃႇ ဝၼ်းမိူဝ်ႈၼႆႉၼႆၶႃႈၼႃႇ။ ပေႃးဝႃႈယဝ်ႉမိူဝ်ႈလႂ်ၶႃႈ တေမႃးလူပၼ်ၶႃႈၼေႃႈ။ တေပိၵ်ႉဝႆႉတေႃႇထိုင် ပေႃးမႄးယဝ်ႉဝႃႈၼႆၶႃႈၼႃႇ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇ VOA တႅမ်ႈဝႆႉၼင်ႇၼႆၶႃႈ။ ၶၢဝ်းယၢမ်းၶႃႈၵေႃႈ တေတဵမ်ထႅင်ႈယဝ်ႉလႄႈ တီႈတႄႉၵေႃႈ ၶၢဝ်ႇတႄႉၵေႃႈ တိုၵ်ႉမီးယူႇသွင်ႁူဝ် ၸင်ႇၵွႆႈပႂ်ႉထၢမ်ထွမ်ႇဢဝ်ၼႃႇ ၽုၵ်ႈမႃးဢဝ်ၶႃႈၼေႃႈ။ ႁဝ်းၶႃႈ ၸင်ႇၵွႆႈမႃးႁူပ်ႉထူပ်းၵၼ်ထႅင်ႈၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။